ၼၢင်းမသုၼ်ႇထရီႇ ပဵၼ်သၢၵ်ႈသေႇၼႆႉ ပၼ်ၵဝ်ၶႃႈၵမ်း မၼ်းၸီႉၼင်လိၼ်မိူင်းလူင်းမႃးၼႆႉၵေႃႈ ၵေႃႈလႆႈမႃး ၼၢင်းမသုၼ်ႇထရီႇ ၼႆႉၵေႃႈ ဢွၵ်ႇမႃးၼႃႇ ၽုတ်းဢွၵ်ႇလိၼ်မႃးၼႃႇ မႃးၼင်ႈၶူပ်းၶဝ်ႈလဝ်ႈလႅင်းသေယဝ်ႉၼႃႇ မႃးႁွတ်ႈၶူၼ်ႁူဝ်ၶမ်း မႃးႁွတ်ႈၶူၼ်ႁူဝ်သေယဝ်ႉ ယဵၼ်းပဵၼ်ၵႄႈၼမ်ႉလူင် မႃးလူႇထူမ်ႈ ၽီသူင်ၼႆႉမႃးၼႆႉ ပၢႆႈပႅတ်ႈမူတ်း။ ၽီသၢင်ၵေႃႈ ယင်းပၢႆႈမူတ်းဝႃႈ၊ ၶုၼ်ၽီၶုၼ်သၢင်မႃး ၸိူဝ်းၼၼ်ႉၵေႃႈ ၵူဝ်ၶုၼ်မၢၼ်းၼႃႇ၊ ၵူဝ်ၽီသူင်ၽီမၢၼ်းၼႃႇ ပၢႆႈမူတ်း။ ၵိုတ်းၸၢၵ်ႇၽြႃးပဵၼ်ၸဝ်ႈပႃးလဵဝ်ၵူၺ်း ဢထိထၢၼ်ႇပႃႇရမီႇ ဢဝ်တႃႇၼပႃႇရမီႇ မဵဝ်းလဵဝ်ၵူၺ်း။ ၼမ်ႉၵေႃႈ မႃးထူမ်ႈလုမ်ႈၶဝ်တၢႆ ပဵၼ်ငိူၵ်ႈပဵၼ်မႅင်းၼႆႉ မႃးၶူပ်းၵိၼ်သေမူတ်း။ ၵမ်းၼႆႉမႃး မုၼ်သုၶမရၽြႃးပဵၼ်ၸဝ်ႈၵေႃႈ ၸင်ႇ ပထမယၢမ်းၼၼ်ႉ မိူဝ်ႈယၢမ်းၸဝ်ႉ မိူဝ်ႈယၢမ်းႁူဝ်ၶမ်ႈၼၼ်ႉ ၼႆၵေႃႈ လႆႈႁူပ်ႉလႆႈၺၢၼ်ႇ လႆႈႁူပ်ႉလႆႈ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇ။ ယဝ်ႉသမ်ႉ ယၢမ်းၵၢင်ၶိုၼ်းမႃးၼႆႉ လႆႈၸတုပတၺၢၼ်ႇ၊ ယၢမ်းမိူဝ်ႈမိူင်းလႅင်းမႃးၼႆႉ လႆႈဢသဝၵ်ႉၶယၺၢၼ်ႇ။ မၢၼ်ႈၸင်ႇဝႃႈ ပုတိဢ ပုတိဢ မၢၼ်ႈၶဝ်ၵေႃႈ ႁဵတ်းၵႃႇထႃႇၵတ်ႉၶဝ်ၼၼ်ႉ။ မၼ်းၸႂ်ႈ မၼ်းပဵၼ်ၺၢၼ်ႇတြႃးၽြႃးပဵၼ်ၸဝ်ႈ။ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇၼႆႉ ပဵၼ်ၺၢၼ်ႇႁၼ် ၸၢတ်ႈၵွၼ်ႇပၢၼ်ၼိုင်ႈ လႆႈၵိူတ်ႇလႆႈတၢႆၸိူင်ႉႁိုဝ်ၼႆ ႁၼ်မူတ်း။ ၸတုပတၺၢၼ်ႇၼႆႉသမ်ႉ ႁၼ် တိပ်ႉပၸၵ်ႉၶုၺၢၼ်ႇ ႁၼ်ၸၢတ်ႈသတ်ႉတဝႃႇတင်းလၢႆ ဢၼ်ၵိူတ်ႇဢၼ်တၢႆ ပဵၼ်မႃးၸိူဝ်းၼၼ်ႉၼႆႉ ႁၼ်မူတ်း။ ဢသဝၵ်ႉၶယဝၺၢၼ်ႇၼႆႉ ပဵၼ်ၺၢၼ်ႇတီႈ တႅပ်းၶတ်း တႅပ်းၶၢတ်ႇပၢတ်ႇပႅတ်ႈ ၸႂ်ၵိလေႇသႃႇ လေႃးၽၵိလေႇသႃႇ မေႃးႁၵိလေႇသႃႇ မေႃးႁၵိလေႇသႃႇ တႅပ်းၶၢတ်ႇပၢတ်ႇပႅတ်ႈ သင်ႇယေႃးၸဵၼ်ႇ 10 ပႃး သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပတမတ်ႉတ တင်းသဵင်ႈ။ ယဝ်ႉၵေႃႈ ရူႇပရႃႇၵ ဢရူႇပရႃႇၵ မႃႇၼတိတ်ႉထိ ဢဝိၸ်ႉၸႃႇ တင်းသဵင်ႈ တႅပ်းၶၢတ်ႇၼႆယဝ်ႉၼႆ လႆႈပဵၼ်ၽြႃးလီလီငၢမ်းငၢမ်း တီႈၼႂ်းပလၢင်ႇႁွင်ႈသႅင် သေယဝ်ႉၼႆ လႆႈယူႇဝိမုတ်ႉတိသမ်ႇသႃႇ ၼင်ႈယၵ်ႉတြႃး ၼင်ႈတူၺ်း သင်ႇၶႅင်ႇတူၺ်း ပတိၸ်ႉၸသမုပ်ႉပၢတ်ႈၼၼ်ႉ ဢဝိၸ်ႉၸႃႇပၸ်ႉၸယႃႇ သင်ႇၶႃႇရႃႇ သင်ႇၶႃႇရပၸ်ႉၸယႃႇ ဝိၺ်ႇၺႃႇၼင်ႇ ဝိၺ်ႇၺႃႇၼပၸ်ႉၸယႃႇ ၼႃႇမရူႇပင်ႇ ၼႃႇမရူႇပပၸ်ႉၸယႃႇ သင်ႇၶႅင်ႇတြႃးဢၼ်ၼႆႉ လႆႈ 7 ဝၼ်း 7 ၶိုၼ်း ယဝ်ႉသမ်ႉ ၸုၵ်းတူၺ်း ပဵၼ်ဢၼိမိသၸေႇတီႇ မိူၼ်ၸိူင်ႉႁဝ်းႁဵတ်းတီႈပုတ်ႉထၵယႃႇၵေႃႈမီးဢႃႈ၊ မီးၵွင်းမူးဢွၼ်ႇသူႇၼိုင်ႈၼေႃႈ၊ ပဵၼ်ဢၼိမိသၸေႇတီႇ ပဵၼ်လႆႈၸုၵ်းတူၺ်းတီႈပလၢင်ႇႁွင်ႈသႅင်ၼႃႇ ႁူမ်ၸူမ်း လႆႈသုၵ်ႉၶဝ်ႈသုၵ်ႉၼမ်ႉသေၵေႃႈ ႁူမ်ၸူမ်း လႆႈယူႇဝိမုတ်ႉတိသုၶသမ်ႇသႃႇ ၵတ်းယဵၼ်ၸႂ် ၸုၵ်းတူၺ်းၼႆႉ 7 ဝၼ်း 7 ၶိုၼ်း သမ်ႉပႆၽၢႆႇသင်ၸၢၼ်ႇထႅင်ႈ 7 ဝၼ်း 7 ၶိုၼ်း ပဵၼ်သတ်ႉတထႃႇၼၼေႃႈ သတ်ႉတထႃႇၼ ယဝ်ႉသမ်ႉပႆယူႇတီႈၵျွင်းသႅင်ၵျွင်းၶမ်းၼၼ်ႉ 7 ဝၼ်း 7 ၶိုၼ်း မိူဝ်းယူႇတီႈႁူမ်ႈမႆႉ တီႈၵူၼ်းလဵင်ႉပႄႉၼၼ်ႉ တူၼ်ႈမႆႉ တီႈၵူၼ်းလဵင်ႉပႄႉ မႃးယူႇမႃးသဝ်းတီႈၼၼ်ႈထႅင်ႈ 7 ဝၼ်း 7 ၶိုၼ်း မႃးသင်ႇၶႅင်ႇတူၺ်း ဢၽိထမ်ႇမႃႇ ၸဵတ်းယၢမ်းၼၼ်ႉ ဢလွင်းဢဝႃႇ ၽြႃးပဵၼ်ၸဝ်ႈ ၸင်ႇဢွၵ်ႇမႃး။ ဢွၵ်ႇမႃးသေယဝ်ႉၼႆၵေႃႈ ၵေႃႈလႆႈမႃးၶုၼ်သင်ႇ မႃးတွင်းပၢၼ်ႇ ၸင်ႇလႆႈမႃးႁေႃးတြႃး။ ၽြႃးပဵၼ်ၸဝ်ႈၵေႃႈ ၸႂ်ႉၵႂႃႇမိူင်းပႃႇရႃႇၼသီႇ ပႆတၢင်း လုၵ်ႉတီႈမိူင်းၵယႃႇ ၵႂႃႇႁႃမိူင်းပႃႇရႃႇၼသီႇၼႆႉ တၢင်းၵႆမီးယူႇ 60 ယူႇၸၼႃႇ။ ပႆတၢင်းမိူဝ်ႈယႃႇၸဝ်ႈပၼ်ႇၸဝၵ်ႉၵီႇ ႁႃႈၸဝ်ႈႁႃႈပႃး ၵႂႃႇႁေႃးတြႃး ထမ်ႇမၸၵ်ႉၵပဝတ်ႉတၼသုတ်ႈ ၵႂႃႇႁေႃး ၼႄပၼ်ၽီသၢင်ၸၢႆးၵူၼ်းတင်းလၢႆ ၼႄပၼ်ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈ လႆႈထွမ်ႇလႆႈယိၼ်း လႆႈမၢၵ်ႇတႃတြႃး။ ဝၢႆးၼၼ်ႉမႃး ၽြႃးပဵၼ်ၸဝ်ႈ ၸင်ႇႁေႃးတြႃး ဢၼတ်ႉတလၵ်ႉၶၼသုတ်ႈ ရူႇပင်ႇဢၼတ်ႉတႃႇ ဝေႇတၼႃႇဢၼတ်ႉတႃႇ သၺ်ႇၺႃႇဢၼတ်ႉတႃႇ သင်ႇၶႃႇရဢၼတ်ႉတႃႇ ဝိၺ်ႇၺႃႇၼင်ႇဢၼတ်ႉတႃႇ မႃးႁေႃးဢၼတ်ႉတလၵ်ႉၶၼသုတ်ႈ ၸူပ်းယဝ်ႉၼႆၵေႃႈ ပၼ်ႇၸဝၵ်ႉၵီႇ ႁႃႈၸဝ်ႈႁႃႈပႃးၼၼ်ႉ လႆႈပဵၼ်ၸဝ်ႈရႁၼ်းတႃႇၵမ်းလဵဝ် လႆႈပဵၼ်ရႁၼ်းတႃႇ။ ပထမဝႃႇၼၼ်ႉ ၽြႃးပဵၼ်ၸဝ်ႈၵေႃႈ ၶဝ်ႈဝႃႇသႃတီႈ ၵျွင်းပႃႇရႃႇၼသီႇ ၵျွင်းၼၼ်ႇတိယသထေး ၼၼ်ႇတိယသထေးၼႆႉ ႁဵတ်းၵျွင်းမုၵ်ႉဢူးသီႇၼႃႇ လူႇတၢၼ်း ၽြႃးပဵၼ်ၸဝ်ႈ လႆႈၶဝ်ႈဝႃႇသႃႇတီႈၼၼ်ႈ ၼႂ်းၵၢင်ဝႃႇသမ်ႉမီး ယသၵုလပုတ်ႉတ မီးလွၼ်ႉၸၢႆးၵေႃႉၼိုင်ႈ ပဵၼ်ပေႃႈႁိူၼ်းၼုမ်ႇ။ မၼ်းၵေႃႈယူႇၼႂ်းႁၢင်ႈၼႂ်းႁေႃ မီးၼၢင်းၸိူင်ႉၼၢင်းၸႂ်ႉယူႇ တဵမ်ႁေႃတဵမ်ႁိူၼ်းၼႃႇ။ မၼ်းၼွၼ်းတိုၼ်ႇမႃးၵၢင်ၶိုၼ်း ၶဝ်ၼွၼ်းၵႆႇ ၼွၼ်းၵႆႇၼွၼ်းၵွင်ၵၼ်ယူႇ ပဵၼ်မူႇပဵၼ်ၸုမ်း။ မိူဝ်ႈၼႆႉ ပႆႁဵဝ်ႈသၢင်ႇၶႅင်ႇ မၼ်းယိၼ်းပိူင်ယိၼ်းၸၢတ်ႈယိၼ်းၼႃႇ မၼ်းၵေႃႈဢွၵ်ႇႁိူၼ်းမိူဝ်း။ တီႈၼႆႈသုၵ်ႉသၵ်ႉတႄႉၼေႃႈ တီႈၼႆႈပဵၼ်တီႈဢၼ်မႆႈၸႂ်တႄႉၼေႃႈ ၼႆဝႃႈၸိူင်ႉၼႆ ပႆဢွၵ်ႇႁိူၼ်းမိူဝ်း မိူဝ်းၽႅဝ်ၸွမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ တီႈၼႆႈမီးလွင်ႈသုၵ်ႉသၵ်ႉသင် တီႈၼႆႈၵတ်းယဵၼ် မႃးတီႈၼႆႈလႄႈ ၵေႃႈတေႁေႃးတြႃးပၼ်မႂ်းၼႆ။ ၸိုင်ၶဝ်ၵႂႃႇႁႃတီႈၸဝ်ႈၽြႃး ၽြႃးပဵၼ်ၸဝ်ႈၵေႃႈႁေႃးတြႃးပၼ် ၵူႈၽႃႇဝၼႃႇၵထႃႇ ဢရိယသၸ်ႉၸသီႇပႃးၼႆႉ လႆႈၸွတ်ႇတြႃး လႆႈပဵၼ်ၸဝ်ႈရႁၼ်းတႃႇၼႆႉၵေႃႈ ယွၼ်းဢွၵ်ႇတေႃးထၵ်ႉ ပဵၼ်ၸဝ်ႈရႁၼ်းတႃႇ တင်းလုၵ်ႈၼွင်ႉပွင်ပၢႆမၼ်းတင်းသဵင်ႈ မိူဝ်းၸွမ်းၶႂ်ႈႁႃထႅင်ႈ မီးယူႇ 55 ၸဝ်ႈ ပွင်ၵၼ်တင်းသဵင်ႈ ပထမဝႃႇၼၼ်ႉ မီးရႁၼ်းတႃႇယူႇ 61 ပႃး တင်းၸဝ်ႈၽြႃး မီးရႁၼ်းတႃႇ 61 ပႃး တင်းၽြႃးပဵၼ်ၸဝ်ႈႁဝ်း။ ၵမ်းၼႆႉ ဢွၵ်ႇဝႃႇမႃးယဝ်ႉၼႆ ၽြႃးပဵၼ်ၸဝ်ႈဝႃႈ ၸရထ ၽိၵ်ႉၶဝေႇ ဢတ်ႉတႃႇယ ႁိတႃႇယ သုၶႃႇယ သပ်ႉပပႃႇၼိၼင်ႇ။ ရႁၢၼ်းလုၵ်ႈၶႃႈၵေႃႈ ယၢမ်းလဵဝ် ဢွၵ်ႇဝႃႇဢွၵ်ႇသႃမႃးယဝ်ႉ ၵူႈသူဢွၼ်ၵၼ်မိူဝ်းႁေႃးတြႃး မိူဝ်းမဵတ်ႉတႃႇပၼ်သတ်ႉတဝႃႇတင်းသဵင်ႈ ဢၼ်ႁူၼႃတႃတၼ်ႁၼ်တြႃးၸိူဝ်းၼၼ်ႉ မီးၼမ်ၼႃႇ သူဢွၼ်ၵၼ်မိူဝ်း ၵေႃႉၽႂ်ၵေႃႈတင်း ၵႂႃႇႁေႃးတြႃး သွၼ်ပၼ်ၶဝ် ႁႂ်ႈႁၼ်တြႃး သၸ်ႉၸသီႇပႃးသေၵမ်း။ ၵႂႃႇတၢင်းၼႃႈၼိုင်ႈပႃးၵေႃႈ ယႃႇပေၵႂႃႇၸွမ်းၵၼ်သွင်ပႃးၼႆႉ ၵေႃႈၽြႃးပဵၼ်ၸဝ်ႈၵေႃႈ လႆႈၸႂ်ႉမိူဝ်းမိူင်းယႃႇၸၵျူဝ်ႇ မိူဝ်းႁေႃးတြႃးပၼ် ၶုၼ်ႁေႃၶမ်း ပိၼ်ႇပသႃႇရ မိူဝ်းၵႄႈၵမ်းပတိယဵၼ်ႇ တီႈမၼ်းလႆႈတွင်းပၢၼ်ႇဝႆႉ မိူဝ်ႈၽြႃးပဵၼ်ၸဝ်ႈပဵၼ်ဢလွင်း ၽြႃးမိူဝ်းတုင်းသွမ်း မိူင်းယႃႇၸၵျူဝ်ႇၼၼ်ႉ မၼ်းတေဢၢပ်ႈဝၢၼ်ႈဢၢပ်ႈမိူင်းပၼ်ၸဝ်ႈၽြႃး ၸဝ်ႈၽြႃးဢမ်ႇဢဝ် ဢလွင်းၽြႃးပဵၼ်ၸဝ်ႈၵေႃႈဢမ်ႇဢဝ် ၵေႃႈတေႁႃတြႃးသၸ်ႉၸႃႇ ဝႃႈသမ်ႉ မီးၵႂၢမ်းပတိယဵၼ်ႇတေႃႇၵၼ်ဝႃႈ ပေႃးဝႃႈ ၸဝ်ႈႁဝ်းၼႆႉပဵၼ်ၸဝ်ႈၽြႃးၼႆၵေႃႈ ၶႅၼ်းတေႃႈမႃးသွၼ်ႁဝ်းၶႃႈ ဢွၼ်တၢင်း မႃးႁေႃးတြႃးပၼ်ႁဝ်းၶႃႈသေၵမ်း။ ၵႂၢမ်းပတိယဵၼ်ႇမီးဝႆႉ ၽြႃးပဵၼ်ၸဝ်ႈၵႂႃႇႁေႃးတြႃးပၼ် ၶုၼ်ႁေႃၶမ်း ပိၼ်ႇပသႃႇရ မိူင်းယႃႇၸၵျူဝ်ႇတီႈၼၼ်ႈ ယဝ်ႉၵေႃႈ